တေႃႈလဵဝ်ၼႆႉ ငဝ်းလၢႆးလွင်ႈၽွၼ်းပၢင် ပၢင်လိူၵ်ႈတင်ႈ တီႈထုင်ႉလႃႈသဵဝ်ႈႁဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပႆႇလႆႈႁၼ်ဢိတ်း လုမ်းဝၢင်းၶႃႈ ဢၼ်ၼိုင်ႈ တေပုင်ႇသၢၼ်ၸႂ်ၸဝ်ႈ ဢၼ်ၼိုင်ႈ တေဢၢၼ်ႇမႄးမႃးၼႆႉ မၼ်းၶႂ်ႈဢဝ်ၶႂၢမ်းပႆႇ ပဵၼ်သၢဝ်ၶွင်ၶႃႈၼႆႉ။ ဢေႃႈ လႆႈငိၼ်းဝႃႈ ဢေႃႈ လႆႈငိၼ်းဝႃႈ တၢင်းပွတ်းဝဵင်းတူၼ်ႈတီးၼႆႉ ၸူဝ်ႇတိၼ်ႇမႄး ဢၼ်မႃးဝၢႆးလင် 4 မူင်းၼႆႉ ၾၢႆႇပႃႇတီႇတၢင်ႇဢၼ် ၶဝ်ဢွၼ်ၵၼ်သၢၼ်ၶတ်းလႄႈ ဢဝ်ၶၢႆႉပဵၼ်ၵႂႃႇၶႅပ်းမႄးလူႉပႅတ်ႈမူတ်းယဝ်ႉ ဝႃႈၼႆၶႃႈ။ ၵွပ်ႈၼၼ်လႄႈ ဢၼ်ယူႇတီႈပႃႇတီႇႁူဝ်သိူဝ်ႁႄႉ ယိၼ်းလိၵ်ႈ ၵဵဝ်ႇၵပ်းလွင်ႈၶႅပ်းလူင်ႈၼႃႈၼႆႉ တၢင်းပွတ်းလႃႈသဵဝ်ႈႁဝ်း သမ်ႉထိုင်ၶၵ်ႉတွၼ်ႈလႂ်ဢေႃႈၶႃႈ။ ပႆႇမီးလွင်ႈတုမ်ႉတွပ်ႇ ႁဝ်းၶႃႈတၢင်ႇလိၵ်ႈ ၸုမ်းၼၼ်ႉတၢင်ႇလိၵ်ႈၵၼ် ႁဝ်းတၢင်ႇဢၼ်တၢင်းၼၼ်ႉၵူၺ်းၶႃႈ။ ဢၼ်ၼႆႉတုမ်ႉတွပ်ႇၶွင်မႃး ပေႃးၶဝ်မီးတုမ်ႉတွပ်ႇသေ မီးမဵဝ်းတႄႉၵေႃႈ ပေႃးဢမ်ႇတုမ်ႉတွပ်ႇမႃးၵေႃႈ တေၶိုၼ်းၸိုပ်ႇၵၼ်ၼႃႈၼႆႉ တေၶိုၼ်းဢဝ်တင်းလၢႆးၼႆႉ ဢုပ်ႉတေၶိုၼ်းတၢၼ်ႇၶတ်းၵၼ်ၶႃႈ။ ဢေႃႈ ၶႃႈ ၶႃႈ ၶႃႈ။ တေၵႂႃႇပဵၼ်ယၢင်ႈ ပဵၼ်ယၢင်ႈၼၼ်ႉၶႃႈ။ ဢေႃႈ ၶႃႈ ဢေႃႈ ဢေႃႈ ငိၼ်းဝႃႈ ဝၢႆးဝၼ်း 4 မူင်း 5 မူင်း မိူဝ်ႈၼႆႉၼႆႉ တေပိုၼ်ၽၢဝ်ႇ ၽွၼ်းပၢင် ပၢင်လိူၵ်ႈတင်ႈၼႆႉ မၼ်းၶွင်ႉၶမ်ၵႃႈလႂ်ၶႃႈလႃႇ တေႃႈလဵဝ်။ တေႃႈလဵဝ်တႄႉ ႁဝ်းၶႃႈ ပေႃးၵႂႃႇၽႅၼ်ဝႃႈတႄႉ မၼ်းပႆႇယဝ်ႉၶႃႈ၊ မၼ်းတင်းမူတ်းမူတ်း ပႆႇယဝ်ႉၶႃႈ။ ဢေႃႈ။ ဢၼ်တိုၵ်ႉမႃးၵေႃႈ တိုၵ်ႉမႃးၶႃႈ၊ မၼ်းၵေႃႈ တေႃႈထိုင် 1 မူင်း 12 မူင်းၼႆႉ ဢၼ်တိုၵ်ႉ တေႃႇမႄးမႃးၵေႃႈ မႃးၼႆ။ ဢေႃႈ ဢၼ်ၸိူဝ်းပႆႇႁွတ်ႈၼႆႉ ၵိုတ်းတၢင်းပွတ်းလႂ်လၢႆလၢႆၶႃႈလႃႇ။ သမ်ႉၼႂ်းဝဵင်းၶဝ် မၼ်းတႃႇယဝ်ႉ ၼႂ်းဝဵင်းၶဝ် တူၵ်းလိုၼ်းၼႆႉ ဢၢၼ်ႇပႆႇယဝ်ႉႁႃႉ ၵူႈမူႇၵၼ်ၼႆႉၵေႃႈ ၵေႃႈလႆႈ ဢူႈလီၼႆႉ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပေႃးလဵပ်ႈႁဵၼ်းတူၺ်း ငဝ်းလၢႆးတေႃႈလဵဝ်ၼႆႉၶႃႈလူး ႁႅင်းၸႂ်ႁဝ်းၶႃႈ မီးမွၵ်ႈၵႃႈႁိုဝ်ၶႃႈလႃႇ။ မႄးသင်ႇၶီႈ ၶိုၼ်ႈမႃးလႆႈလီၶႃႈ၊ မိူဝ်ႈၸဝ်ႉၼႆႉ ၵႂႃႇၵၼ်တၢၼ်ႇတၢၼ်ႇၼႆႉ ၵမ်းၼႆႉလႄႈ ၵႂႃႇၵၼ် 7-8 ႁဵင်ၶႃႈ။ ဢူဝ်ႈ။ ဢၼ်ၼႆႉ ဢၼ်ပဵၼ် ဢၼ်ၼႂ်းဝဵင်းမႃးလႄႈ ႁႅင်းမႄးၶဝ် ၶိုၼ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မိူၼ်ၸိူင်ႉၼင်ႇ ၵူၼ်းႁဝ်းပႆႇႁဵတ်းလီ ဢေႃႈ ၶိုၼ်ႈလဵၵ်ႉၶႃႈၼၼ်ႉၶႃႈ။ မိူၼ်ၸိူင်ႉၶႅပ်းၵၢင်ၸႂ် ဢၼ်လုၵ်ႉတၢင်းမိူင်းယႆ တၢင်ႉယၢၼ်း သႅၼ်ဝီ ၵုၼ်လူင် ၸိူဝ်းၼႆႉမႃးၶႃႈလူး ၸွင်ႇပဵၼ် ၸွင်ႇလဵမ် ၸွင်ႇပၢႆႈႁူႉႁႄဢိတ်းၶႃႈ ၼႂ်းလွင်ႈတၢင်း။ ဢၼ်ၼၼ်ႉပႆႇမႃးၶႃႈ၊ ဢၼ်သႅၼ်ဝီၵေႃႈ တိုၵ်ႉဝႃႈၵိုတ်းတီႈၼႆႉၵေႃႈ ၼႆၼႃႇ ပဵၼ်ၼိူဝ်လွႆၸိူင်ႉၼၼ်ၶႃႈယဝ်ႉ။ ဢေႃႈ။ ပႆႇထိုင်ဝႃႈ တီႈမိူင်းယႆၵေႃႈ သၢမ်သီႇ ၶၢဝ်းတႄႉ တေယဝ်ႉၼေႃႈ ၶၢဝ်းတႄႉ သၢမ်သီႇတႄႉ။ ဢေႃႈ။ ပေႃးၸိူင်ႉၼၼ် တေဢဝ်မႃး ၼႂ်းၶၢဝ်းတၢင်း 2 ဝူင်ႈၼႆႉၶႃႈၼႃႇ ၼႆႉ ဢၼ်ၶဝ်ပိုၼ်ၽၢဝ်ႇဝႆႉတႄႉၼၼ်ႉၶႃႈၼႃႇၼေႃႈ။ ဢေႃႈ။ ယဝ်ႉ ပေႃးယဝ်ႉ ၸဝ်ႈၵေႃႈ တေပိုၼ်ၽၢဝ်ႇၸဝ်ႈၼႆႉၶႃႈ။ ၶႃႈ။ ပိူၼ်ႈၼႆႉ ငဝ်းလၢႆးဝၼ်းမိူဝ်ႈၼႆႉၼႆႉ ၸွင်ႇတေၸၢင်ႈဝႃႈ တေၸၢင်ႈႁုပ်ႈလႆႈယူႇၼႆ ဢမ်ႇၼၼ်ၵေႃႈ ၼႆႉ တိုၵ်ႉတေၶမ်ၵႂႃႇထႅင်ႈမိူဝ်ႈၽုၵ်ႈၶႃႈၼႆ ငဝ်းလၢႆးတီႈဝဵင်းလႃႈသဵဝ်ႈႁဝ်းၶႃႈၼႆႉ။ ၵေႃႈ တၢင်းၼႆႉ ၶဝ်တေႁဵတ်းႁႂ်ႈယဝ်ႉ တၢင်းၶိုၼ်းၼွႆႉ ယဝ်ႉ တေယဝ်ႉၶိုၼ်းၼႆႉ ၶမ်ၼႆႉလႄႈ ၶိုၼ်းၼႆႉ တေၸၢင်ႈယဝ်ႉၼႆၶႃႈၼေႃႈ။ ဢေႃႈ ဢေႃႈ ဢေႃႈ။ ဢေႃႈ ဢေႃႈၶႃႈ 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 ဢေႃႈ။ ဢိင်ၼိူဝ်ငဝ်းလၢႆးတေႃႈလဵဝ်ၼႆႉႁႄ ၶႂ်ႈလၢတ်ႈပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်းၸိူင်ႉႁိုဝ်ၶႃႈ။ ႁဝ်းၶႃႈတႄႉၵေႃႈ ၶႂ်ႈသင်ႇထိုင်ဝႃႈ ယိၼ်းၸူမ်းၶွပ်ႈၸႂ်ထိုင် ပေႃႈမႄႈၵူၼ်းမိူင်း ၸိူဝ်းဢၼ်မႃးတွၼ်ႈပၼ် ၶႅပ်းၵၢင်ၸႂ် ပႃႇတီႇႁူဝ်သိူဝ်ႁဝ်းၼၼ်ႉၶႃႈ။ တႄႉၵေႃႈ ၼႂ်းဝဵင်းတႄႉၵေႃႈ ၵွပ်ႈပိူဝ်ႈယွၼ်ႉပိူဝ်ႈ ပိူၼ်ႈဢဵၼ်ႁႅင်း ၵူၼ်းၶိူဝ်းယႂ်ႇလႄႈၵေႃႈ ႁဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်။ တႄႉၵေႃႈ တေႃႈလဵဝ်တႄႉၵေႃႈ ႁဝ်းၵေႃႈလႆႈမႄးယူႇ တင်းၼမ်တင်းလၢႆ ပေႃးဝႃႈ ၼႂ်းဝၢၼ်ႈၼႂ်းသူၼ်တႄႉ လႆႈဝႃႈ ႁူဝ်သိူဝ်ႁဝ်းၶႃႈ ပေႉယူႇၼႆၶႃႈ။ ၵူႈဢိူင်ႇ ဢၼ်ႁဝ်းၶႃႈပေႉၼႆႉ မၼ်းၵေႃႈတေမီးယူႇ ၼိုင်ႈဢိူင်ႇ သွင်ဢိူင်ႇဝႆႉၵၼ်ၼႃႇ သွင်သၢမ်ဢိူင်ႇဝႆႉၶႃႈ။ ၵေႃႈႁႂ်ႈယိၼ်းၸူမ်းၶွပ်ႈၸႂ်တႄႉတႄႉ။ ၶႃႈ။ တႄႉၵေႃႈ ၵေႃႈတေဢမ်ႇလီၸွမ်းလွင်ႈဢၼ် ၽၢႆႇၵမ်ႇမၵၢၼ် ၵၢၼ်လိူၵ်ႈတင်ႈၶဝ်ၼႆႉ ၶဝ်လၢတ်ႈဢဝ်ၼႂ်းလိၵ်ႈမၼ်းလၢႆလၢႆႁႄ ဢမ်ႇႁဵတ်းၸွမ်း ဢၼ်ပဵၼ်တႄႉမၼ်းလႆႈ တူဝ်ယၢင်ႇမၼ်း ၶၢႆႉမႄးယုင်ႇမႃးတမ်ႈတၢင်း ၶၢႆႉမႄးယုင်ႇမႃးၵႆဝၢၼ်ႈႁႄ ပီႈၼွင်ႉၸၢင်ႈမႃးတွတ်ႈပဵၼ်ၶိုင်ႈလႆႈၼေႃႈ။ မၢင်တီႈသမ်ႉ ယင်းဢမ်ႇႁူႉ ၵူၼ်းမီး 200 ပၢႆ ဝၼ်းတေတွတ်ႈၶႅပ်းၵၢင်ၸႂ်ၵေႃႈ ယင်းဢမ်ႇႁူႉ ပိူၼ်ႈဢမ်ႇၵႂႃႇလၢတ်ႈပၼ်ၼႆၶႃႈၼေႃႈ။ ယဝ်ႉၵေႃႈ မၢင်တီႈၵေႃႈ သမ်ႉႁိမ်ၵၼ်ၽိုတ်ႉၵၼ်ၼႆ ဢၼ်ၼႆႉမၼ်းပဵၼ်သုၼ်ႇလႆႈလွင်ႈ ပီႈၼွင်ႉပေႃႈမႄႈၵူၼ်းမိူင်းတႆးႁဝ်းၶႃႈ လူႉသုမ်းတႄႉတႄႉ။ မိူဝ်းၼႃႈမႃးၵေႃႈ ႁဝ်းၶႃႈၼႆႉ မၼ်းပေႃးတေဢမ်ႇပဵၼ်ၼႄႇ ၸင်ႇၼၼ်လႄႈ ႁဝ်းၶႃႈတေႃႈလဵဝ် ၶတ်းၸႂ်ႁဵတ်းၵၢၼ်မိူင်း ပေႃးဝႃႈၶဝ်ႈလႆႈၵၢၼ်မိူင်းၵႂႃႇ ပေႃးႁဝ်းၸၢင်ႈႁဵတ်းလႆႈသၢင်ႈလႆႈ ၸၢင်ႈပိုတ်ႇပၢင်လူင်လႅင်းမႃး ၸၢင်ႈႁဵတ်းႁႂ်ႈ ၵဵတ်ႇၶႄသုၼ်ႇလႆႈသုၼ်ႇပဵၼ် ပေႃႈမႄႈပီႈၼွင်ႉႁဝ်းမႃးတႄႉၵေႃႈ တေဢမ်ႇမီးလွင်ႈတၢင်းၵူဝ်ႁႄ ႁဝ်းၶႃႈတေလႆႈ ၶတ်းၸႂ်တေႃႇသူႈဢဝ်ႁတ်းႁၢၼ်ၵႂႃႇၼႆ ၶႃႈလႆႈၶႃႈ ယွၼ်းသင်ႇၽိုၼ်ၼၼ်ႉၵွႆးၶႃႈ။